မႂ်ႇသုင်ၶႃႈ ႁူပ်ႉထူပ်းၶႃႈ သႅင်လၢဝ်ၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ တေမႃးတေသွၼ်ပၼ် တူဝ်ၽတ်းသဵင်ၶၢတ်ႇၶႃႈ။ တူဝ်ၽတ်းသဵင်ၶၢတ်ႇၼႆႉၵေႃႈ မီးသၢမ်တူဝ်မိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ၼိုင်ႈတူဝ်ၼႆႉၵေႃႈ တေဢွၵ်ႇမႃးထႅင်ႈသဵင်ဢွၵ်ႇ 10 တူဝ်ၶႃႈ။ တႃႇဝၼ်းမိူဝ်ႈၼႆႉတႄႉ ပဵၼ်တူဝ်ထီႉဢၼ် ဢူၺ်းၵေႃႉၶဝ်တင်းသဵင်ႈ ၶႂ်ႈႁူႉၶႂ်ႈငိၼ်းၼၼ်ႉၶႃႈၼေႃႈ။ ၸွင်ႇၼမ်းႁူႉၼႆၶႃႈ ဝႃႈၼၼ်ႉမၼ်းပဵၼ်တူဝ်ဢၼ်လႂ်။ ပေႃးၼၼ် တေလၢတ်ႈပၼ် တႄႇႁူဝ်မၼ်းၶႃႈၼေႃႈ။ ၵူၼ်းဢၼ်ႁဝ်းၸႂ်ထိုင်ယူႇၵူႈၶၢဝ်းယၢမ်းၼၼ်ႉ ႁဝ်းၶႂ်ႈလၢတ်ႈၵႂၢမ်းဢီႈသင်တႃႇမၼ်းၼႆ တေပႃးတူဝ်ၼႆႉၶႃႈၼေႃႈ။ ပႂ်ႉမုင်ႈမွင်းသေၵမ်း။ ဢေႃႈၶႃႈ မိူဝ်ႈၼႆႉတႄႉ တူဝ်ၽတ်းသဵင်ၶၢတ်ႇ ၵ ၽတ်းၶႃႈၼေႃႈ။ ၵ ၽတ်းၼႆႉ တူဝ်ထီႉၼိုင်ႈ ဢဝ်တူဝ်မၢႆလဵၵ်ႉတႆး 19 တူဝ် ဢၼ်ပဵၼ်တူဝ်လိုၼ်းသုတ်းၼၼ်ႉ မႃးလေႃးပႃးၶႃႈ။ ဢ ၵ ၽတ်း ဢၵ်။ ဢ ၵ ၽတ်း ဢၵ်။ မီးတူဝ်ၽတ်းသဵင်ၶၢတ်ႇ ယဝ်ႉၵေႃႈ တူဝ်ၽတ်းသဵင်လင်ၶႃႈၼေႃႈ။ တူဝ်ၽတ်းသဵင်လင်ၼႆႉတႄႉ မီးသၢမ်တူဝ် ႁဝ်းၶႃႈသွၼ်ၵႂႃႇယဝ်ႉၶႃႈ။ တူဝ်ၽတ်းသဵင်ၶၢတ်ႇၼႆႉ မၼ်းယွၼ်ႉသင်ဢွၵ်ႇပဵၼ်တူဝ်ၽတ်းသဵင်ၶၢတ်ႇၼႆ ႁဝ်းၶႃႈမႃးလေႃးတူၺ်းဢၼ်ၼႆႉၶႃႈၼေႃႈ။ ဢ ၵ ၽတ်း ဢၵ်။ ဢၵ် သဵင်မၼ်းၼႆႉ ပွတ်းပွတ်းၶႃႈၼေႃႈ။ ၵမ်းၼႆႉ မၼ်းပဵၼ်သဵင်ၶၢတ်ႇ ၶၢတ်ႇၵႂႃႇၶႃႈၼေႃႈ။ ဢၵ်။ မႃးလေႃးပႃးတူၼ်းသဵင်ဢဝ်ၶႃႈ။ ဢ ၵ ၽတ်း ဢၵ်။ ဢ ၵ ၽတ်း ယၵ်း ဢၵ်ႇ။ ဢ ၵ ၽတ်း ယၵ်းၸမ်ႈ ဢၵ်ႈ။ ဢ ၵ ၽတ်း ၸမ်ႈၼႃႈ ဢၵ်း။ ဢ ၵ ၽတ်း ၸမ်ႈတႂ်ႈ ဢၵ်ႉ။ ဢ ၵ ၽတ်း ယၵ်းၶိုၼ်ႈ ဢၵ်ႊ။ ဢၵ် ဢၵ်ႇ ဢၵ်ႉ ဢၵ်း ဢၵ်ႉ ဢၵ်ႊ။ တေလၢတ်ႈပွတ်းပွတ်းၶႃႈၼေႃႈ။ သဵင်မၼ်းၼႆႉ ဢွၵ်ႇမႃးပဵၼ်ပွတ်းပွတ်းၵူၺ်းၶႃႈ။ ယဝ်ႉၵေႃႈ ႁဝ်းၶႃႈမႃးလေႃးပႃး တူဝ်မၢႆလဵၵ်ႉတႆးႁဝ်း တၢင်ႇတူဝ်ၶႃႈ။ ၵမ်းၼိုင်ႈၵေႃႈ တေႁၼ်ဢဝ်ၶႃႈၼႃႈ ဢၼ်ဢူၺ်းၵေႃႉၶဝ်ၶႂ်ႈႁၼ်ၼၼ်ႉ။ ၵ ၵ ၽတ်း ၵၵ်။ ၶ ၵ ၽတ်း ယၵ်း ၶၵ်ႇ။ ၸ ၵ ၽတ်း ယၵ်းၸမ်ႈ ၸၵ်ႈ။ လ ၵ ၽတ်း ၸမ်ႈၼႃႈ လၵ်း။ ႁ ၵ ၽတ်း ၸမ်ႈတႂ်ႈ ႁၵ်ႉ။ ၼ ၵ ၽတ်း ယၵ်းၶိုၼ်ႈ ၼၵ်ႈ။ ၵၵ် ၶၵ်ႇ ၸၵ်ႈ လၵ်း ႁၵ်ႉ ၼၵ်ႈ။ တူဝ်ၼႆႉၶႃႈဢေႃႈၼေႃႈ ႁၵ်ႉ ဢၼ်ဝႃႈၼၼ်ႉၶႃႈ။ ယဝ်ႉၵေႃႈ ၼႆႉၶႃႈၼေႃႈ လ ၵ ၽတ်း ၸမ်ႈတႂ်ႈ လၵ်း။ ႁ ၵ ၽတ်း ၸမ်ႈတႂ်ႈ ႁၵ်ႉ။ လၵ်း ႁၵ်ႉ။ လၵ်းႁၵ်ႉၼႆႉတႄႉ ဢမ်ႇလီၶႃႈၼေႃႈ။ တေလႆႈဝူၼ်ႉၸႂ်ထိုင်ယူႇၵူႈၶၢဝ်းယၢမ်းၶႃႈၼေႃႈ။ လၵ်းႁၵ်ႉၼႆႉတႄႉ ၵႂၢမ်းတႆးႁဝ်းၵေႃႈမီးယူႇၶႃႈၼေႃႈ။ ၽဵင်းၵႂၢမ်းတႆးၼႆႉ လၵ်းႁၵ်ႉၼႆႉ ပဵၼ်ၽႂ်ႁွင်ႉဝႆႉၶႃႈ။ ၸွင်ႇၶႂ်ႈထွမ်ႇၶႃႈ။ ပေႃးၶႂ်ႈထွမ်ႇၼႆ တေသျႄးပၼ်ၶႃႈၼႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉတႄႉ ၶႃႈၼႆႉၵူၺ်းၶႃႈ။ ၶႅၼ်းတေႃႈ ပႂ်ႉမုင်ႈမွင်းထႅင်ႈ တူဝ်ဢၼ်တေသိုပ်ႇမႃးၼၼ်ႉသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သႅင်လၢဝ်ၼူၼ်းၶႃႈ။ ဝၼ်းမိူဝ်ႈၼႆႉတႄႉ ပဵၼ်တူဝ်ၽတ်းသဵင်ၶၢတ်ႇ ၵ ၽတ်း တူဝ်ထီႉသွင်ၶႃႈၼေႃႈ။ တူဝ်ထီႉသွင်ၼႆႉပဵၼ် ဢၵ်ႇၶႃႈ။ ဢ ဢႃပွတ်း ၵ ၽတ်း ဢၵ်ႇ။ ဢ ဢႃပွတ်း ၵ ၽတ်း ဢၵ်ႇ။ ဢ ဢႃပွတ်း ၵ ၽတ်း ဢၵ်ႇ။ ဢ ဢႃပွတ်း ၵ ၽတ်း ယၵ်း ဢၵ်ႈ။ ဢ ဢႃပွတ်း ၵ ၽတ်း ယၵ်းၸမ်ႈ ဢၵ်ႈ။ ဢ ဢႃပွတ်း ၵ ၽတ်း ၸမ်ႈၼႃႈ ဢၵ်း။ ဢ ဢႃပွတ်း ၵ ၽတ်း ၸမ်ႈတႂ်ႈ ဢၵ်ႉ။ ဢ ဢႃပွတ်း ၵ ၽတ်း ယၵ်းၶိုၼ်ႈ ဢၵ်ႊ။ ဢၵ် ဢၵ်ႇ ဢၵ်ႉ ဢၵ်း ဢၵ်ႉ ဢၵ်ႊ။ မႃးလေႃးပႃး တူဝ်မၢႆလဵၵ်ႉတႆးႁဝ်းၶႃႈ။ ၵ ဢႃပွတ်း ၵ ၽတ်း ၵၵ်။ ၶ ဢႃပွတ်း ၵ ၽတ်း ယၵ်း ၶၵ်ႇ။ င ဢႃပွတ်း ၵ ၽတ်း ယၵ်းၸမ်ႈ ငၵ်ႈ။ တ ဢႃပွတ်း ၵ ၽတ်း ၸမ်ႈၼႃႈ တၵ်း။ ၸ ဢႃပွတ်း ၵ ၽတ်း ၸမ်ႈတႂ်ႈ ၸၵ်ႉ။ ပ ဢႃပွတ်း ၵ ၽတ်း ယၵ်းၶိုၼ်ႈ ပၵ်ႈ။ ၵၵ် ၶၵ်ႇ ငၵ်ႈ တၵ်း ၸၵ်ႉ ပၵ်ႈ။ ပ ဢႃပွတ်း ၵ ၽတ်း ယၵ်း ပၵ်ႇ။ မ ဢႃပွတ်း ၵ ၽတ်း ယၵ်း မၵ်ႇ။ ပၵ်ႇ မၵ်ႇ။ ပၵ်ႇၼႆႉပဵၼ်ႁူဝ်ပၢၵ်ႇၼၼ်ႉၶႃႈၼေႃႈ။ ႁဝ်းၼပ်ႉ ၼိုင်ႈ သွင် သၢမ် ၼႆႉပဵၼ်ပၢၵ်ႇၼၼ်ႉၶႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ပၢၵ်ႇႁဝ်းၶႃႈၼေႃႈ။ ၼႆႉႁဝ်းၶႃႈႁွင်ႉပၢၵ်ႇၶႃႈ။ မၢၵ်ႇၼႆႉတႄႉပဵၼ်မၢၵ်ႇမႆႉ မၢၵ်ႇတွၵ်ႇ ဢၼ်ႁဝ်းၵိၼ်ၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ပႂ်ႉမုင်ႈမွင်းထႅင်ႈ တူဝ်ၽတ်းသဵင်ၶၢတ်ႇ ၵ ၽတ်း ဢၼ်တေမႃးထႅင်ႈၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ႁူပ်ႉတင်းၶႃႈ သႅင်လၢဝ်ၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ တေမႃးသွၼ်ပၼ် တူဝ်ၽႅတ်ႉသဵင်ၶၢတ်ႇ ၵ ၽႅတ်ႈ တူဝ်ထီႉသၢမ်ၶႃႈ။ တူဝ်ထီႉသၢမ်ၼႆႉပဵၼ် ဢိၵ်ႇၶႃႈၼေႃႈ။ ႁဝ်းၶႃႈမႃးလွတ်ႈတူၺ်းၶႃႈ။ ဢိၵ်ႇၼႆႉပဵၼ် ဢ တၢင်ႇ ၵ ၽႅတ်ႈ ဢိၵ်။ ဢ တၢင်ႇ ၵ ၽႅတ်ႈ ဢိၵ်။ မႃးလွတ်ႈပႃးတူၼ်ႈသဵင်ႁဝ်းၶႃႈ။ ဢ တၢင်ႇ ၵ ၽႅတ်ႈ ဢိၵ်။ ဢ တၢင်ႇ ၵ ၽႅတ်ႈ ယၵ်း ဢိၵ်ႇ။ ဢ တၢင်ႇ ၵ ၽႅတ်ႈ ယၵ်းၸမ်ႈ ဢိၵ်ႈ။ ဢ တၢင်ႇ ၵ ၽႅတ်ႈ ၸမ်ႈၼႃႈ ဢိၵ်း။ ဢ တၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢိၵ်ႉ။ ဢ တၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢိၵ်ႊ။ ဢိၵ် ဢိၵ်ႇ ဢိၵ်ႈ ဢိၵ်း ဢိၵ်ႉ ဢိၵ်ႊ။ မႃးလွတ်ႈပႃးတူဝ်မၢႆလိၵ်ႈတႆးႁဝ်းၶႃႈ တၢင်ႇတူဝ်ၶႃႈ။ သ တၢင်ႇ ၵ ၽႅတ်ႈ သိၵ်။ ပ တၢင်ႇ ၵ ၽႅတ်ႈ ယၵ်း ပိၵ်ႇ။ လ တၢင်ႇ ၵ ၽႅတ်ႈ ယၵ်းၸမ်ႈ လိၵ်ႈ။ ၸ တၢင်ႇ ၵ ၽႅတ်ႈ ၸမ်ႈၼႃႈ ၸိၵ်း။ ပ တၢင်ႇ ၵ ၽႅတ်ႈ ၸမ်ႈတႂ်ႈ ပိၵ်ႉ။ မ တၢင်ႇ ၵ ၽႅတ်ႈ ယၵ်းၶိုၼ်ႈ မိၵ်ႈ။ သိၵ် ပိၵ်ႇ လိၵ်ႈ ၸိၵ်း ပိၵ်ႉ မိၵ်ႈ။ သ တၢင်ႇ ၵ ၽႅတ်ႈ ယၵ်း သိၵ်ႇ။ လ တၢင်ႇ ၵ ၽႅတ်ႈ ယၵ်းၸမ်ႈ လိၵ်ႈ။ သိၵ်ႇ လိၵ်ႈ။ ၶႅၼ်းတေႃႈ ပႂ်ႉမုင်ႈမွင်းထႅင်ႈ တူဝ်ၽႅတ်ႉသဵင်ၶၢတ်ႇ ဢၼ်တေမႃးထႅင်ႈတူဝ်ၼိုင်ႈသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ႁူပ်ႉတင်းၶႃႈ သႅင်လၢဝ်ၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ တေမႃးသွၼ်ပၼ် တူဝ်ၽႅတ်ႉသဵင်ၶၢတ်ႇ ၵ ၽႅတ်ႈ ထႅင်ႈတူဝ်ၼိုင်ႈၶႃႈ။ ၼၼ်ႉတႄႉပဵၼ် ဢိၵ်ႇၶႃႈၼေႃႈ။ ဢိၵ်ႇၼႆႉ လၢႆးလေႃးမၼ်းပဵၼ် ဢ ဢီ တၢင်ႇ ၵ ၽႅတ်ႈ ဢိၵ်။ ဢ ဢီ တၢင်ႇ ၵ ၽႅတ်ႈ ဢိၵ်။ မႃးလွတ်ႈပႃးတူၼ်ႈသဵင်ႁဝ်းၶႃႈ။ ဢ ဢီ တၢင်ႇ ၵ ၽႅတ်ႈ ဢိၵ်။ ဢ ဢီ တၢင်ႇ ၵ ၽႅတ်ႈ ယၵ်း ဢိၵ်ႇ။ ဢ ဢီ တၢင်ႇ ၵ ၽႅတ်ႈ ယၵ်းၸမ်ႈ ဢိၵ်ႈ။ ဢ ဢီ တၢင်ႇ ၵ ၽႅတ်ႈ ၸမ်ႈၼႃႈ ဢိၵ်း။ ဢ ဢီ တၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢိၵ်ႉ။ ဢ ဢီ တၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢိၵ်ႊ။ ဢိၵ် ဢိၵ်ႇ ဢိၵ်ႈ ဢိၵ်း ဢိၵ်ႉ ဢိၵ်ႊ။ လ ဢီ တၢင်ႇ ၵ ၽႅတ်ႈ လိၵ်။ တ ဢီ တၢင်ႇ ၵ ၽႅတ်ႈ ယၵ်း တိၵ်ႇ။ ၼ ဢီ တၢင်ႇ ၵ ၽႅတ်ႈ ယၵ်းၸမ်ႈ ၼိၵ်ႈ။ ပ ဢီ တၢင်ႇ ၵ ၽႅတ်ႈ ၸမ်ႈၼႃႈ ပိၵ်း။ ၸ ဢီ တၢင်ႇ ၵ ၽႅတ်ႈ ၸမ်ႈတႂ်ႈ ၸိၵ်ႉ။ ႁ ဢီ တၢင်ႇ ၵ ၽႅတ်ႈ ယၵ်းၶိုၼ်ႈ ႁိၵ်ႈ။ လိၵ် တိၵ်ႇ ၼိၵ်ႈ ပိၵ်း ၸိၵ်ႉ ႁိၵ်ႈ။ လၢတ်ႈထႅင်ႈပွၵ်ႈၶႃႈ။ ဢိၵ် ဢိၵ်ႇ ဢိၵ်ႈ ဢိၵ်း ဢိၵ်ႉ ဢိၵ်ႊ။ လိၵ် တိၵ်ႇ ၼိၵ်ႈ ပိၵ်း ၸိၵ်ႉ ႁိၵ်ႈ။ တူဝ်ၼႆႉပဵၼ် တ ဢီ တၢင်ႇ ၵ ၽႅတ်ႈ ၸမ်ႈၼႃႈ တိၵ်း။ လ ဢီ တၢင်ႇ ၵ ၽႅတ်ႈ ၸမ်ႈတႂ်ႈ လိၵ်ႈ။ တိၵ်း လိၵ်ႈ။ တိၵ်းၵေႃႈ ၸႂ်ႈလူး ႁဝ်းတိၵ်း သင်သင်ၶႃႈ မၼ်းတိၵ်းလူင်းၵႂႃႇ ၸိူင်ႉၼႆၶႃႈၼေႃႈ။ တိၵ်း ၼိၵ်း လိၵ်းၼႆႉ တေပဵၼ်ဢၼ်လဵၵ်ႉလဵၵ်ႉ ၵေႃႉလဵၵ်ႉ ၸိူင်ႉၼႆၶႃႈ။ ႁဝ်းၸႂ်ႉဢၼ်ၼၼ်ႉၶႃႈ။ တေမီးၸိုဝ်ႈၵူၼ်းၶႃႈၼေႃႈ ၸိုဝ်ႈႁွင်ႉ ၸၢႆးလဵၵ်ႉ ၼၼ်ႉၵေႃႈ လဵၵ်ႉၼႆၶႃႈၼေႃႈ။ ၶႃႈ ၶႅၼ်းတေႃႈ ပႂ်ႉမုင်ႈမွင်းထႅင်ႈ တူဝ်ၽႅတ်ႉသဵင်ၶၢတ်ႇ ဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သႅင်လၢဝ်ၼူၼ်းၶႃႈ။ ႁူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉတႄႉ တေမႃးသွၼ်ပၼ် တူဝ်ၽႅတ်ႉသဵင်ၶၢတ်ႇ ၵ ၽႅတ်ႈ ထႅင်ႈတူဝ်ၼိုင်ႈၶႃႈ။ ၼၼ်ႉတႄႉပဵၼ် ဢႅၵ်ႇၶႃႈၼေႃႈ။ ဢႅၵ်ႇၼႆႉပဵၼ် ဢ ဢႄ တၢင်ႇ ၵ ၽႅတ်ႈ ဢႅၵ်ႇ။ ဢ ဢႄ တၢင်ႇ ၵ ၽႅတ်ႈ ဢႅၵ်ႇ။ မႃးလွတ်ႈပႃးတူၼ်ႈသဵင်ဢဝ်ၶႃႈ။ ဢ ဢႄ တၢင်ႇ ၵ ၽႅတ်ႈ ဢႅၵ်ႇ။ ဢ ဢႄ တၢင်ႇ ၵ ၽႅတ်ႈ ယၵ်း ဢႅၵ်ႇ။ ဢ ဢႄ တၢင်ႇ ၵ ၽႅတ်ႈ ယၵ်းၸမ်ႈ ဢႅၵ်ႈ။ ဢ ဢႄ တၢင်ႇ ၵ ၽႅတ်ႈ ၸမ်ႈၼႃႈ ဢႅၵ်း။ ဢ ဢႄ တၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢႅၵ်ႉ။ ဢ ဢႄ တၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢႅၵ်ႊ။ ဢႅၵ်ႇ ဢႅၵ်ႇ ဢႅၵ်ႈ ဢႅၵ်း ဢႅၵ်ႉ ဢႅၵ်ႊ။ ဢဝ်တူဝ် ၵ ၶ တ င ႁ လ မႃးလေႃး ပဵၼ်သဵင်ဢွၵ်ႇမၼ်းၶႃႈ။ ဢူၺ်းၵေႃႉၶဝ်တႄႉ လေႃးပႃးတင်း 19 တူဝ်ၶႃႈၼႃႈ။ ၵ ဢႄတၢင်ႇ ၵ ၽတ်း ၵႅၵ်၊ ၶ ဢႄတၢင်ႇ ၵ ၽတ်း ယၵ်း ၶႅၵ်ႇ၊ တ ဢႄတၢင်ႇ ၵ ၽတ်း ယၵ်းၸမ်ႈ တႅၵ်ႈ၊ င ဢႄတၢင်ႇ ၵ ၽတ်း ၸမ်ႈၼႃႈ ငႅၵ်း၊ ႁ ဢႄတၢင်ႇ ၵ ၽတ်း ၸမ်ႈတႂ်ႈ ႁႅၵ်ႉ၊ လ ဢႄတၢင်ႇ ၵ ၽတ်း ယၵ်းၶိုၼ်ႈ လႅၵ်ႈ။ ၵႅၵ် ၶႅၵ်ႇ တႅၵ်ႈ ငႅၵ်း ႁႅၵ်ႉ လႅၵ်ႈ။ ၶႅၵ်ႇၼႆႉတႄႉ တီႈပွင်ႇမၼ်းပဵၼ် ပီႈၼွင်ႉ ဢၼ်ၸႂ်ႈၵူၼ်းႁိူၼ်းႁဝ်း ဢၼ်ၸႂ်ႈပီႈၼွင်ႉလိူတ်ႈလိူတ်ႈႁဝ်း ဢၼ်ၸႂ်ႈပီႈၼွင်ႉ ဢၼ်ႁဝ်းမိူၼ်ၵၼ် ၵူၺ်းၵႃႈမၼ်းပဵၼ် ၵူၼ်းတၢင်ႇၵေႃႉ ၼၼ်ႉၵေႃႈ ၵူၼ်းတၢင်ႇႁိူၼ်း မႃးလႄႇတီႈႁိူၼ်းႁဝ်း ႁဝ်းႁွင်ႉၶဝ်ဝႃႈ ၶဝ်ပဵၼ်ၶႅၵ်ႇၶႃႈၼေႃႈ။ ၶႅၵ်ႇႁဝ်းၶႃႈ ဢႄႉတႄႉၼႆႉ ၵႂၢမ်းမၢၼ်ႈၶဝ်ဝႃႈပဵၼ်ၶႅၵ်ႇၼၼ်ႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉပဵၼ် ဢၼ်ၼေႃႈၶႃႈ ဢၼ်ၵေႃႉၵူႈၵူၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ တေပွႆးပၢင်ၶႅၵ်ႇၼၼ်ႉၶႃႈၼေႃႈ။ ၼႆႉ ၸႂ်ႉၶႅၵ်ႇဢၼ်ၼႆႉၶႃႈ။ ၶႃႈ ၶႅၼ်းၼႃႇ ပႂ်ႉမုင်ႈမွင်းထႅင်ႈ တူဝ်ၽတ်းသဵင်ၶၢတ်ႇ ဢၼ်တေမႃးၼၼ်ႉသေၵမ်းၶႃႈ။ ယဝ်ႉၵေႃႈ လၢႆႉ သျႄး ပၼ်တၢင်းၼႃႈၵေႃႉႁၵ်ႉလိၵ်ႈလၢႆးတႆးသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သႅင်လၢဝ်ၼူၼ်းၶႃႈ။ တႃႇမိူဝ်ႈၼႆႉတႄႉ တေမႃးသွၼ်ပၼ် တူဝ်ၽတ်းသဵင်ၶၢတ်ႇ ၵ ၽတ်း ထႅင်ႈတူဝ်ၼိုင်ႈၶႃႈ။ ၼၼ်ႉတႄႉပဵၼ် ဢုၵ်ႉၶႃႈၼေႃႈ။ ဢုၵ်ႉၼႆႉတႄႉ လၢႆးလေႃးမၼ်းပဵၼ် ဢ တိုတ်ႉ ၵ ၽတ်း ဢုၵ်။ ဢ တိုတ်ႉ ၵ ၽတ်း ဢုၵ်။ ဢ တိုတ်ႉ ၵ ၽတ်း ဢုၵ်။ ဢ တိုတ်ႉ ၵ ၽတ်း ယၵ်း ဢုၵ်ႇ။ ဢ တိုတ်ႉ ၵ ၽတ်း ယၵ်းၸမ်ႈ ဢုၵ်ႈ။ ဢ တိုတ်ႉ ၵ ၽတ်း ၸမ်ႈၼႃႈ ဢုၵ်း။ ဢ တိုတ်ႉ ၵ ၽတ်း ၸမ်ႈတႂ်ႈ ဢုၵ်ႉ။ ဢ တိုတ်ႉ ၵ ၽတ်း ယၵ်းၶိုၼ်ႈ ဢုၵ်ႊ။ ဢုၵ် ဢုၵ်ႇ ဢုၵ်ႈ ဢုၵ်း ဢုၵ်ႉ ဢုၵ်ႊ။ ပ တိုတ်ႉ ၵ ၽတ်း ပုၵ်။ ၽ တိုတ်ႉ ၵ ၽတ်း ယၵ်း ၽုၵ်ႇ။ လ တိုတ်ႉ ၵ ၽတ်း ယၵ်းၸမ်ႈ လုၵ်ႈ။ ၸ တိုတ်ႉ ၵ ၽတ်း ၸမ်ႈၼႃႈ ၸုၵ်း။ သ တိုတ်ႉ ၵ ၽတ်း ၸမ်ႈတႂ်ႈ သုၵ်ႉ။ င တိုတ်ႉ ၵ ၽတ်း ယၵ်းၶိုၼ်ႈ ငုၵ်ႈ။ ပုၵ် ၽုၵ်ႇ လုၵ်ႈ ၸုၵ်း သုၵ်ႉ ငုၵ်ႈ။ လၢတ်ႈထႅင်ႈပွၵ်ႈၶႃႈ။ ဢုၵ် ဢုၵ်ႇ ဢုၵ်ႈ ဢုၵ်း ဢုၵ်ႉ ဢုၵ်ႊ။ ပုၵ် ၽုၵ်ႇ လုၵ်ႈ ၸုၵ်း သုၵ်ႉ ငုၵ်ႈ။ ဢ တိုတ်ႉ ၵ ၽတ်း ၸမ်ႈၼႃႈ ဢုၵ်း။ လ တိုတ်ႉ ၵ ၽတ်း ၸမ်ႈၼႃႈ လုၵ်း။ ဢုၵ်း လုၵ်း။ လ တိုတ်ႉ ၵ ၽတ်း ယၵ်းၸမ်ႈ လုၵ်ႈ။ လ တိုတ်ႉ ၵ ၽတ်း ၸမ်ႈတႂ်ႈ လုၵ်ႉ။ ဢုၵ်း လုၵ်း လုၵ်ႈ လုၵ်ႉ။ ဢုၵ်း လုၵ်း ၼႆႉပဵၼ် တေလႆႈဝႃႈၸိူင်ႉႁိုဝ်ၶႃႈၼႆ ဢုၵ်းလုၵ်းၶႃႈၼေႃႈ။ ဢုၵ်းလုၵ်းၼႆႉ မၼ်းပဵၼ်မိူၼ်ၼင်ႇဝႃႈ ၽူၼ်တူၵ်း သဵၼ်ႈတၢင်းၼႆႉ မၼ်းပဵၼ် မၼ်းလွၵ်းၵႂႃႇ ဢိတ်းဢိတ်းဢွတ်းဢွတ်းၼႆႉ ၼႆႉႁွင်ႉဢုၵ်းလုၵ်းၶႃႈၼေႃႈၼႆႉ။ လုၵ်ႈၼႆႉသမ်ႉပဵၼ်လုၵ်ႈလၢင်းၶႃႈ။ လုၵ်ႈႁဝ်း လုၵ်ႈလၢင်းၼၼ်ႉၶႃႈၼေႃႈ။ လုၵ်ႈၼႆႉသမ်ႉပဵၼ်မိူၼ်ၼင်ႇဝႃႈ ႁဝ်းလုၵ်ႉတီႈႁိူၼ်း ၵႂႃႇႁူင်းႁဵၼ်း၊ ႁဝ်းလုၵ်ႉႁူင်းႁဵၼ်း ယဝ်ႉၵေႃႈၶိုၼ်းမႃးတီႈႁိူၼ်း မိူၼ်ၼင်ႇဝႃႈ တီႈဢၼ်ႁဝ်းၶႃႈတႄႇၵႂႃႇၼၼ်ႉၶႃႈ လုၵ်ႈ။ ထႅင်ႈဢၼ်ၼိုင်ႈၼႆႉသမ်ႉပဵၼ် လုၵ်ႈၼႆႉ ႁဝ်းလုၵ်ႉၸုၵ်းၶႃႈၼေႃႈ၊ ႁဝ်းလုၵ်ႉၸုၵ်း မိူၼ်ၼင်ႇႁဝ်းၼင်ႈ ယဝ်ႉၵေႃႈလုၵ်ႉၸုၵ်းမႃးၼႆႉ လုၵ်ႈၼႆႉၵေႃႈ ႁဝ်းတိုၼ်းဢၼ်ၼႆႉၶႃႈ။ ဢေႃႈၶႃႈ လၢႆႉ ယဝ်ႉၵေႃႈ သျႄးပၼ်ၼႃႇ ၵေႃႉႁၵ်ႉလိၵ်ႈလၢႆးတႆးသေၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သႅင်လၢဝ်ၼူၼ်းၶႃႈ။ မိူဝ်ႈၼႆႉတႄႉ တေမႃးသွၼ်ပၼ် တူဝ်ၽတ်းသဵင်ၶၢတ်ႇ ၵ ၽတ်းၶႃႈၼေႃႈ ထႅင်ႈတူဝ်ၼိုင်ႈၶႃႈ။ ၼႆႉၼႆႉပဵၼ် ဢူၵ်းၶႃႈၼေႃႈ။ ဢူၵ်းၼႆႉၼႆႉပဵၼ် ဢ တိုတ်းသွင် ၵ ၽတ်း ဢူၵ်။ ဢ တိုတ်ႉသွင် ၵ ၽႅတ်ႈ ဢူၵ်း။ မႃးလႄႈ ပႃးတူၼ်းသဵင်ဢဝ်ၶႃႈ။ ဢ တိုတ်ႉသွင် ၵ ၽႅတ်ႈ ဢူၵ်း။ ဢ တိုတ်ႉသွင် ၵ ၽႅတ်ႈ ယၵ်း ဢူၵ်ႇ။ ဢ တိုတ်ႉသွင် ၵ ၽႅတ်ႈ ယၵ်းၸမ်ႈ ဢူၵ်ႈ။ ဢ တိုတ်ႉသွင် ၵ ၽႅတ်ႈ ၸမ်ႈၼႃႈ ဢူၵ်း။ ဢ တိုတ်ႉသွင် ၵ ၽႅတ်ႈ ၸမ်ႈတႂ်ႈ ဢူၵ်ႉ။ ဢ တိုတ်ႉသွင် ၵ ၽႅတ်ႈ ယၵ်းၶိုၼ်ႈ ဢူၵ်ႊ။ ဢူၵ် ဢူၵ်ႇ ဢူၵ်ႈ ဢူၵ်း ဢူၵ်ႉ ဢူၵ်ႊ။ ဢဝ်တူဝ်မႆႉလိၵ်ႈတႆးဢဝ်ၶႃႈ မႃးလေႃးပႃးၶႃႈ။ ၵ တိုတ်ႉသွင် ၵ ၽႅတ်ႈ ၵူၵ်။ ၶ တိုတ်ႉသွင် ၵ ၽႅတ်ႈ ယၵ်း ၶူၵ်ႇ။ ၼ တိုတ်ႉသွင် ၵ ၽႅတ်ႈ ယၵ်းၸမ်ႈ ၼူၵ်ႈ။ တ တိုတ်ႉသွင် ၵ ၽႅတ်ႈ ၸမ်ႈၼႃႈ တူၵ်း။ ႁ တိုတ်ႉသွင် ၵ ၽႅတ်ႈ ၸမ်ႈတႂ်ႈ ႁူၵ်ႉ။ လ တိုတ်ႉသွင် ၵ ၽႅတ်ႈ ယၵ်းၶိုၼ်ႈ လူၵ်ႈ။ ၵူၵ် ၶူၵ်ႇ ၼူၵ်ႈ တူၵ်း ႁူၵ်ႉ လူၵ်ႈ။ တႃႇ ဢၼ်ၼႆႉပဵၼ် ၼ တိုတ်ႉသွင် ၵ ၽႅတ်ႈ ၸမ်ႈတႂ်ႈ ၼူၵ်ႉ။ ဢ တိုတ်ႉသွင် ၵ ၽႅတ်ႈ ၸမ်ႈၼႃႈ ဢူၵ်း။ ၼူၵ်ႉ ဢူၵ်း ၼူၵ်ႉၼႆႉတႄႉ တေႁူႉၵၼ်ယူႇၶႃႈၼေႃႈ။ ၼူၵ်ႉ ဢူၵ်းၼႆႉပဵၼ် တီႈၼႆႈႁဝ်းၶႃႈႁွင်ႉဢူၵ်းၶႃႈၼေႃႈ ႁူဝ်ဢူၵ်း။ ယဝ်ႉၵေႃႈ သင်ဝႃႈႁဝ်းၶႃႈႁၵ်ႉၵူၼ်းၵေႃႉၼိုင်ႈၼႆ ၵူၼ်းၵေႃႉၼၼ်ႉၵေႃႈ မႃးမီးယူႇၼႂ်းၸႂ်ႁဝ်းၼႆ ၼႂ်းဢူၵ်းၸႂ်ၶႃႈၼႆၶႃႈ ႁဝ်းၶႃႈတူၺ်းဝႆႉၶႃႈ။ မႃးမီးယူႇၼႂ်းဢူၵ်းၸႂ်ႁဝ်းၼႆၵေႃႈ ႁဝ်းတိုဝ်းဢူၵ်းဢၼ်ၼႆႉၶႃႈၼေႃႈ။ ၶႃႈ ႁဝ်းမုင်ႈမွင်းထႅင်ႈ တူဝ်ၽႅတ်ႈသဵင်ၶၢတ်ႇ ဢၼ်တေမႃးထႅင်ႈၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ႁူပ်ႉသဵင်လၢဝ်ၼူၼ်းထႅင်ႈၶႃႈၼေႃႈ။ မိူဝ်ႈၼႆႉတႄႉ တေမႃးသွၼ်ပၼ် တူဝ်ၽႅတ်ႈသဵင်ၶၢတ်ႇ ၵ ၽႅတ်ႈ ထႅင်ႈတူဝ်ၼိုင်ႈၶႃႈ။ ၼၼ်ႉတႄႉပဵၼ် ဢွၵ်ႇၶႃႈၼေႃႈ။ ဢွၵ်ႇၼႆႉပဵၼ် လၢႆးလေႃးမၼ်းၼႆႉ ဢ ႁွႆႈ ၵ ၽႅတ်ႈ ဢွၵ်ႇ၊ ဢ ႁွႆႈ ၵ ၽႅတ်ႈ ဢွၵ်ႇ။ မႃးလေႃးပႃးတူၼ်ႈသဵင်ဢဝ်ၶႃႈ။ ဢ ႁွႆႈ ၵ ၽႅတ်ႈ ဢွၵ်ႇ၊ ဢ ႁွႆႈ ၵ ၽႅတ်ႈ ယၵ်း ဢွၵ်ႇ၊ ဢ ႁွႆႈ ၵ ၽႅတ်ႈ ယၵ်းၸမ်ႈ ဢွၵ်ႈ၊ ဢ ႁွႆႈ ၵ ၽႅတ်ႈ ၸမ်ႈၼႃႈ ဢွၵ်း၊ ဢ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ဢွၵ်ႉ၊ ဢ ႁွႆႈ ၵ ၽႅတ်ႈ ယၵ်းၶိုၼ်ႈ ဢွၵ်ႊ။ ဢွၵ် ဢွၵ်ႇ ဢွၵ်ႈ ဢွၵ်း ဢွၵ်ႉ ဢွၵ်ႊ။ ပ ႁွႆႈ ၵ ၽႅတ်ႈ ပွၵ်၊ ၵ ႁွႆႈ ၵ ၽႅတ်ႈ ယၵ်း ၵွၵ်ႇ၊ ၸ ႁွႆႈ ၵ ၽႅတ်ႈ ယၵ်းၸမ်ႈ ၸွၵ်ႈ၊ ၼ ႁွႆႈ ၵ ၽႅတ်ႈ ၸမ်ႈၼႃႈ ၼွၵ်း၊ တ ႁွႆႈ ၵ ၽႅတ်ႈ ၸမ်ႈတႂ်ႈ တွၵ်ႉ၊ ၶ ႁွႆႈ ၵ ၽႅတ်ႈ ယၵ်းၶိုၼ်ႈ ၶွၵ်ႈ။ ပွၵ် ၵွၵ်ႇ ၸွၵ်ႈ ၼွၵ်း တွၵ်ႉ ၶွၵ်ႈ။ ဢ ႁွႆႈ ၵ ၽႅတ်ႈ ယၵ်း ဢွၵ်ႇ၊ ၼ ႁွႆႈ ၵ ၽႅတ်ႈ ယၵ်းၸမ်ႈ ၼွၵ်ႈ၊ ဢွၵ်ႇ ၼွၵ်ႈ။ မ ႁွႆႈ ၵ ၽႅတ်ႈ ယၵ်း မွၵ်ႇ၊ ဢွၵ်ႇ ၼွၵ်ႈ မွၵ်ႇ။ ဢွၵ်ႇၼွၵ်ႈၼႆႉ မၼ်းပဵၼ်မိူၼ်ၼင်ႇဝႃႈ ႁဝ်းဢွၵ်ႇၵႂႃႇတၢင်းၼွၵ်ႈ၊ မိူၼ်ၼင်ႇဝႃႈ ႁဝ်းယူႇၼႂ်းႁိူၼ်း ယဝ်ႉၵေႃႈ ႁဝ်းတေၵႂႃႇတၢင်းၼွၵ်ႈ၊ ႁဝ်းဢွၵ်ႇၵႂႃႇလုၵ်ႉတီႈၼႂ်းႁိူၼ်းၼႆႉ ႁဝ်းဢွၵ်ႇၵႂႃႇတၢင်းၼွၵ်ႈၼႆႉ ဢွၵ်ႇၼွၵ်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉ ဢွၵ်ႇၼွၵ်ႈၼႆႉလႄႈ မိူၼ်ၼင်ႇ ႁဝ်းၶႃႈၵႆႉၸႂ်ႉၼၼ်ႉၼႆႉ မၼ်းမိူၼ်ၼင်ႇဝႃႈ ႁဝ်းၶႃႈတေၵႂႃႇၽၢႆႇၼၼ်ႉၶႃႈၼေႃႈ၊ ၵႂႃႇၽၢႆႇၵႂႃႇထၢင်ႇ ၼႆႉ ဢွၵ်ႇၼွၵ်ႈၼႆႉၵေႃႈ ႁဝ်းၶႃႈတိုဝ်းဢၼ်ၼႆႉၶႃႈ။ မွၵ်ႇၼႆႉသမ်ႉပဵၼ်မွၵ်ႇမႆႉ မွၵ်ႇႁၢင်ႈလီၼၼ်ႉၶႃႈၼေႃႈ၊ မွၵ်ႇယႃႈၼၼ်ႉၶႃႈ ၼႆႉ မွၵ်ႇၼႆႉၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈ ႁဝ်းၶႃႈ မိူၼ်ၼင်ႇဝႃႈ ၵေႃႉၵေႃႉၼိုင်ႈ လၢတ်ႈႁဝ်းမႃးၸိူင်ႉၼၼ် ႁဝ်းၵေႃႈလၢတ်ႈၼႄမၼ်းၽွင်ႈ ႁဝ်းၵေႃႈမွၵ်ႇၼႄမၼ်းၽွင်ႈၼႆ မွၵ်ႇၼႆႉၵေႃႈ လၢတ်ႈၼႄၶႃႈၼေႃႈ။ မိူၼ်ၼင်ႇတီႈမိူင်းတႆးပွတ်းႁွင်ႇၼႆႉတႄႉ ၶဝ်လၢတ်ႈ ၶဝ်ႁွင်ႉမွၵ်ႇၶႃႈ၊ မွၵ်ႇၼႄၵၼ် ၶႆႈၼႄၵၼ် လၢတ်ႈၼႄၵၼ်ၼႃႇၶႃႈၼေႃႈ။ ၸႂ်ႉတိုဝ်းဢၼ်ၼႆႉမိူၼ်ၵၼ်ၶႃႈ။ ယဝ်ႉၵေႃႈ ဢွၵ်းၼႆႉၶႃႈၼေႃႈ၊ ဢွၵ်းၼႆႉတႄႉ မၼ်းပဵၼ်ၼင်ႇဝႃႈ ဢွၵ်းဢေႃႁဝ်းၶႃႈ၊ ႁဝ်းၸႂ်ႉဢွၵ်းတူဝ်ၼႆႉၶႃႈ ဢွၵ်းဢေႃၶႃႈ။ ၶႅၼ်းၼႃႇ ပႃးမုင်ႈမွင်းထႅင်ႈ တူဝ်ၽႅတ်ႈသဵင်ၶၢတ်ႇ ထႅင်ႈတူဝ်ၼိုင်ႈသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သႅင်လၢဝ်ၼူၼ်းၶႃႈ။ ၵမ်းၼႆႉတႄႉ တေမႃးသွၼ်ပၼ် တူဝ်ၽႅတ်ႉသဵင်ၶၢတ်ႇ ၵ ၽႅတ်ႈ တူဝ်ထီႉ 9 ၶႃႈၼေႃႈ။ တူဝ်ထီႉ 9 ၼႆႉ ၸမ်တေထိုင်တူဝ်ထီႉ 10 ယဝ်ႉၶႃႈၼေႃႈ။ တူဝ်ထီႉ 9 ၼႆႉပဵၼ် ဢိုၵ်ႇ ၶႃႈၼေႃႈ။ ႁဝ်းၶႃႈမႃးလေႃးတူၺ်းၶႃႈ။ ဢိုၵ်ႇ ၼႆႉပဵၼ် ဢ တိုတ်ႉတၢင်ႇ ၵ ၽႅတ်ႈ ဢိုၵ်။ ဢ တိုတ်ႉတၢင်ႇ ၵ ၽႅတ်ႈ ဢိုၵ်။ မႃးလေႃးပႃးတူၼ်ႈသဵင်ဢေႃႈၶႃႈ။ ဢ တိုတ်ႉတၢင်ႇ ၵ ၽႅတ်ႈ ဢိုၵ်။ ဢ တိုတ်ႉတၢင်ႇ ၵ ၽႅတ်ႈ ယၵ်း ဢိုၵ်ႇ။ ဢ တိုတ်ႉတၢင်ႇ ၵ ၽႅတ်ႈ ယၵ်းၸမ်ႈ ဢိုၵ်ႈ။ ဢ တိုတ်ႉတၢင်ႇ ၵ ၽႅတ်ႈ ၸမ်ႈၼႃႈ ဢိုၵ်း။ ဢ တိုတ်ႉတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢိုၵ်ႉ။ ဢ တိုတ်ႉတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢိုၵ်ႊ။ ဢိုၵ် ဢိုၵ်ႇ ဢိုၵ်ႈ ဢိုၵ်း ဢိုၵ်ႉ ဢိုၵ်ႊ။ တ တိုတ်ႉတၢင်ႇ ၵ ၽႅတ်ႈ တိုၵ်။ ၶ တိုတ်ႉတၢင်ႇ ၵ ၽႅတ်ႈ ယၵ်း ၶိုၵ်ႇ။ ၵ တိုတ်ႉတၢင်ႇ ၵ ၽႅတ်ႈ ယၵ်းၸမ်ႈ ၵိုၵ်ႈ။ ၸ တိုတ်ႉတၢင်ႇ ၵ ၽႅတ်ႈ ၸမ်ႈၼႃႈ ၸိုၵ်း။ လ တိုတ်ႉတၢင်ႇ ၵ ၽႅတ်ႈ ၸမ်ႈတႂ်ႈ လိုၵ်ႉ။ ပ တိုတ်ႉတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ပိုၵ်ႊ။ တိုၵ် ၶိုၵ်ႇ ၵိုၵ်ႈ ၸိုၵ်း လိုၵ်ႉ ပိုၵ်ႊ။ တ တိုတ်ႉတၢင်ႇ ၵ ၽႅတ်ႈ ၸမ်ႈၼႃႈ တိုၵ်း။ သ တိုတ်ႉတၢင်ႇ ၵ ၽႅတ်ႈ ၸမ်ႈၼႃႈ သိုၵ်း။ တိုၵ် သိုၵ်း တိုၵ် သိုၵ်း။ တိုၵ် သိုၵ်း ၼႆႉတႄႉ တေႁူႉၵၼ်ၼေႃႈၶႃႈၼေႃႈ။ တိုၵ် သိုၵ်း ၼႆႉတႄႉ ဢမ်ႇလီၶႃႈ။ မီးပၢင်တိုၵ်းၼႆႉတႄႉ လီလိူဝ်သေပိူၼ်ႈၼေႃႈၶႃႈၼေႃႈ။ ၸိုၵ်း ၸိုၵ်း ၼႆႉတႄႉ ပဵၼ် ၼႆႉၵေႃႈ ဢမ်ႇလီၶႃႈၼေႃႈ။ ယႃႇပေႁဵတ်းၵၼ်ၶႃႈ။ ၸိုၵ်း ၼႆႉ မိူၼ်ၼင်ႇဝႃႈ ႁဝ်းၵေႃႈ ယွၼ်းယိမ် ယွၼ်းၸိုၵ်းငိုၼ်းပိူၼ်ႈႁႃႉ ၶူဝ်းသင် ၶူဝ်းသင်ပိူၼ်ႈႁႃႉၼႆ ၸိုၵ်း ၼႆႉၶႃႈ။ ႁဝ်းတိုဝ်းဢၼ်ၼႆႉၶႃႈ။ ၶႃႈ ၶႅၼ်းတေႃႈ ပႂ်ႉမုင်ႈမွင်းထႅင်ႈ တူဝ်ၽႅတ်ႉသဵင်ၶၢတ်ႇ တူဝ်လိုၼ်းသုတ်းၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သႅင်လၢဝ်ၼူၼ်းၶႃႈ။ ဝၼ်းမိူဝ်ႈၼႆႉတႄႉ တူဝ်ၽႅတ်ႉသဵင်ၶၢတ်ႇ တူဝ်လိုၼ်းသုတ်းၶႃႈၼေႃႈ။ တူဝ်လိုၼ်းသုတ်းၼႆႉပဵၼ် ဢိူၵ်ႇၶႃႈ။ ဢိူၵ်ႇၼႆႉ လၢႆးလေႃးမၼ်းပဵၼ် ဢ တိုတ်ႉသွင်တၢင်ႇ ၵ ၽႅတ်ႈ ဢိူၵ်။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ဢိူၵ်။ မႃးလေႃးပႃးတူၼ်ႈသဵင်ဢေႃႈၶႃႈ။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ဢိူၵ်။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ယၵ်း ဢိူၵ်ႇ။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ယၵ်းၸမ်ႈ ဢိူၵ်ႈ။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ၸမ်ႈၼႃႈ ဢိူၵ်း။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢိူၵ်ႉ။ ဢ တိုတ်ႉသွင်တၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢိူၵ်ႊ။ ဢိူၵ် ဢိူၵ်ႇ ဢိူၵ်ႈ ဢိူၵ်း ဢိူၵ်ႉ ဢိူၵ်ႊ။ တ တိုတ်ႉသွင်တၢင်ႇ ၵ ၽႅတ်ႈ တိုၵ်။ လ တိုတ်ႉသွင်တၢင်ႇ ၵ ၽႅတ်ႈ ယၵ်း လိူၵ်ႇ။ ၸ တိုတ်ႉသွင်တၢင်ႇ ၵ ၽႅတ်ႈ ယၵ်းၸမ်ႈ ၸိူၵ်ႈ။ ထ တိုတ်ႉသွင်တၢင်ႇ ၵ ၽႅတ်ႈ ၸမ်ႈၼႃႈ ထိူၵ်း။ ၵ တိုတ်ႉသွင်တၢင်ႇ ၵ ၽႅတ်ႈ ၸမ်ႈတႂ်ႈ ၵိူၵ်ႉ။ လ တိုတ်ႉသွင်တၢင်ႇ ၵ ၽႅတ်ႈ ယၵ်းၶိုၼ်ႈ လိူၵ်ႈ။ တိုၵ် လိူၵ်ႇ ၸိူၵ်ႈ ထိူၵ်း ၵိူၵ်ႉ လိူၵ်ႈ။ လၢတ်ႈထႅင်ႈပွၵ်ႈၶႃႈ။ ဢိူၵ် ဢိူၵ်ႇ ဢိူၵ်ႈ ဢိူၵ်း ဢိူၵ်ႉ ဢိူၵ်ႈ။ တိုၵ် လိူၵ်ႇ ၸိူၵ်ႈ ထိူၵ်း ၵိူၵ်ႉ လိူၵ်ႈ။ တွၼ်ႈတႃႇၶႃႈတႄႉ ဢဝ်တူဝ်မၢႆလဵၵ်ႈတႆး မၢင်တူဝ်ၵူၺ်းၶႃႈၼေႃႈ မႃးလေႃးပႃး။ ဢူၺ်းၵေႃႉၶဝ်တႄႉ ဢဝ်တူဝ်မၢႆလဵၵ်ႈတႆး တင်း 19 တူဝ်သေ မႃးလေႃး ယဝ်ႉၵေႃႈ ဢွၵ်ႇပၼ်သဵင်ဢွၵ်ႇမၼ်း ႁင်းၽႂ်ႁင်းမၼ်းသေၵမ်းၶႃႈ။ ၶႅၼ်းတေႃႈ ပႂ်ႉမုင်ႈမွင်းထႅင်ႈ တူဝ်ၽႅတ်ႉသဵင်ၶၢတ်ႇထႅင်ႈတူဝ်ၼိုင်ႈသေၵမ်းၶႃႈ။ မႂ်ႇသုင်ၶႃႈ။